မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၽူႈပၼ်ႁႅင်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ တွင်းလႆႈ ယဵၼ်ၼႃႇ။ မႂ်ႇသုင်ၶႃႈ ၶႃႈသြႃႇမိူင်းလီ ယူႇၵဵင်းမႆႇ မိူင်းထႆးၶႃႈ။ မိူဝ်ႈၼႆႉ လႆႈထွမ်ႇတြႃး ၸဝ်ႈတူၼ်ၶူးလူင် သင်ႇသွၼ်လႄႈ ပဵၼ်တြႃးၶႅမ်ႉ ပဵၼ်လွၼ်ႉမွၼ်းထမ်း လွၼ်ႉမွၼ်းတြႃး။ ၶႃႈၵေႃႈ တႅမ်ႈမၢႆဢဝ်မႃး မီးၵဝ်ႈၶေႃႈ။ ၼႂ်းၵဝ်ႈၶေႃႈၼၼ်ႉ ၸဝ်ႈသြႃႇလူင်တၢင်ႇၸိုဝ်ႈဝႆႉ ႁူဝ်ၶေႃႈဝႃႈ ၵူၼ်းမီးပႃႇရမီႇ ဢၼ်ဝႃႈၼၼ်ႉ ၼႆဝႃႈ။ ၵူၼ်းမီးပႃႇရမီႇ ဢၼ်ဝႃႈၼၼ်ႉ ပေႃးၵေႃႉႁူႉ ၵေႃႈႁူႉဝႃႈ ပေႃးၵေႃႉဢမ်ႇပႆႇႁူႉ ၼႆၵေႃႈ တေပဵၼ်ဢၼ်ႁူမ်ၸူမ်း တီႈလႆႈယိၼ်း။ ၵူၺ်းၵႃႈ ပေႃးႁူႉၼႆၵေႃႈ ယွၼ်းၼွမ်း ယွၼ်းၵၼ်ႇတေႃးၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈလႆႈယိၼ်းလႄႈ ၶႅမ်ႉၼႃႇ ၵျိူၵ်ႈၼႃႇ ထုၵ်ႇၸႂ်ၼႃႇ မႅၼ်ႈၸႂ်ၼႃႇ လႄႈ ၶႃႈၶိုၼ်းဢဝ်မႃးတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းလၢႆးၵၢၼ် ႁႂ်ႈလႆႈႁူႉ ႁႂ်ႈလႆႈယိၼ်း။ ၵႆႉၵႆႉလႆႈယိၼ်း မၢင်ၵေႃႉထၢမ်ဝႃႈ ၽႂ်လႂ်တေပဵၼ်ၵူၼ်းမီးပႃႇရမီႇ၊ ၽႂ်လႂ်တေပဵၼ်ၽူႈဢွၼ်ႁူဝ်၊ ၽႂ်လႂ်တေပဵၼ်ၽူႈၼမ်း၊ ၽႂ်လႂ်တေပဵၼ်ၵူၼ်းမီးၵုသူဝ်ႇပႃႇရမီႇ။ ႁဝ်းတူၺ်းလႆႈတီႈၼႆႈၶႃႈ။ လၢႆးတူၺ်းၵူၼ်းမီးပႃႇရမီႇ တေပဵၼ်ၽူႈဢွၼ်ႁူဝ် တေပဵၼ်ၵူၼ်းမီးၵုသူဝ်ႇ ပဵၼ်ၽူႈၼမ်းလႆႈ။ ၼႂ်းၵဝ်ႈၶေႃႈၼႆႉ လွမ်တူၺ်း တေလႆႈႁၼ်ယူႇၶႃႈ။ ပီႈၼွင်ႉတႆးႁဝ်း ၵူၼ်းလူင်တႆးႁဝ်း မိူဝ်ႈမိုၼ်ႇသိုၼ်းၵွၼ်ႇ ပူႇႁဝ်း ၼၢႆးႁဝ်း ပေႃႈထဝ်ႈႁဝ်း မႄႈထဝ်ႈႁဝ်း ၵူၼ်းထဝ်ႈမိူဝ်ႈမိုၼ်ႇသိုၼ်းၵွၼ်ႇ ၽူႈမီးတၢင်းႁူႉၶဝ်ၸဝ်ႈ တႅမ်ႈဝႆႉၼႂ်းလိၵ်ႈလၢႆး မိူၼ်ၼင်ႇဝႃႈ ၵႂၢမ်းတႆးမီးၶေႃႈဝႃႈ ပေႃးၶႂ်ႈတူၺ်း လိၼ်လီဢမ်ႇလီ ႁႂ်ႈတူၺ်းတီႈယိူဝ်ႈ။ ပေႃးႁဝ်းၶႃႈတေၽုၵ်ႇ တၢင်းၵိၼ်တၢင်းယမ်ႉ ဢမ်ႇဝႃႈတေၵႂႃႇႁဵတ်းသူၼ်ႁဵတ်းၼႃး ၵႂႃႇႁဵတ်းႁႆႈႁဵတ်းသူၼ် ၽုၵ်ႇၽၵ်းၽုၵ်ႇယိူဝ်ႈ ၽုၵ်ႇတၢင်းၵိၼ်တၢင်းယမ်ႉၼႆႉ ပေႃးႁဝ်းၶႃႈၵႂႃႇႁၼ်ယိူဝ်ႈၼႆႉ ၶႅမ်ႉၼႃႇ ၼုမ်ႇၼႃႇ ၵျႃႉၼႃႇ ပေႃးၼႆ တီႈလိၼ်တီႈၼၼ်ႈၼၼ်ႉ ႁဝ်းၶႃႈႁဵတ်းသူၼ်သင်ၵေႃႈ လႆႈၵိၼ်ၵူႈမဵဝ်းၶႃႈ။ ႁဝ်းၶႃႈၽုၵ်ႇသင်ၵေႃႈ လႆႈၵိၼ်ၵူႈမဵဝ်း။ ၵွပ်ႈပိူဝ်ႈဝႃႈ ႁဝ်းၵႂႃႇႁၼ်တူၼ်ႈယိူဝ်ႈ ၶႅမ်ႉၼႃႇ။ ပေႃးႁဝ်းၵႂႃႇႁၼ်တူၼ်ႈယိူဝ်ႈ ၵျႃႉ ပႃႇယိူဝ်ႈၼႃ ၼၼ်ႉၼႃႇ ႁဝ်းၵႂႃႇႁဵတ်းသူၼ် ႁဝ်းတေလႆႈၵိၼ်။ လိၼ်လီၶႃႈ။ ၵွပ်ႈပိူဝ်ႈလိၼ်လီ ယိူဝ်ႈၸင်ႇၵွႆႈၵျႃႉၶႃႈ။ ပေႃးဝႃႈလိၼ်မၼ်းဢမ်ႇလီၼႆ ယိူဝ်ႈၵေႃႈၽႅင်ႉၶႃႈ။ ပီႈၼွင်ႉတႆးႁဝ်း လႆႈႁၼ်တႅမ်ႈဝႆႉၼႂ်းလိၵ်ႈဝႃႈ ပေႃးၶႂ်ႈႁူႉလိၼ်လီဢမ်ႇလီ တူၺ်းတီႈယိူဝ်ႈ တူၺ်းယိူဝ်ႈၶႃႈၼေႃႈ။ ပေႃးၶႂ်ႈႁူႉၵူၼ်းလၵ်ႉၶႃႈ ၵူၼ်းငိူဝ်ႈ တူၺ်းမိူဝ်ႈမၼ်းလၢတ်ႈၵႂၢမ်းၼႆၶႃႈ။ ၵႂၢမ်းသွင်ၶေႃႈၼႆႉ လီဢဝ်မႃးတွင်းၸပ်းတူဝ်ၸပ်းၶိင်းတႄႉတႄႉ။ မၼ်းပဵၼ်ၵႂၢမ်းသွၼ်ဢၼ်မီးၵႃႈၶၼ်တႄႉတႄႉၶႃႈ။ မၼ်းမႃးမႅၼ်ႈၵၼ်တင်းႁူဝ်ၶေႃႈတြႃးမိူဝ်ႈၼႆႉ ဢၼ်ဝႃႈ ႁဝ်းတေႁႂ်ႈႁူႉ ၵူၼ်းမီးပႃႇရမီႇ ႁဝ်းတေႁႂ်ႈႁူႉ တူၺ်း ၼႆႉပဵၼ်လၢႆးတူၺ်းၵဝ်ႈၶေႃႈၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ၶေႃႈထီႉၼိုင်ႈ ၵူၼ်းဢၼ်မီးပႃႇရမီႇၶဝ်ၸဝ်ႈၼႆႉ ဢမ်ႇဝႃႈၽႂ် ဢမ်ႇဝႃႈၵူၼ်းၼုင်ႈၶူဝ်းသွင်ၶႅၼ် ဢမ်ႇဝႃႈၵူၼ်းယူႇၼႂ်းသင်ႇၵၢၼ်း ဢမ်ႇဝႃႈၽႂ် ဢမ်ႇဝႃႈၽူႈလႂ်ၶႃႈၼေႃႈ မီးၵူႈတီႈၶႃႈ။ ၵူၼ်းဝၢၼ်ႈ ၵူၼ်းၼႃး ၵူၼ်းမိူင်း ၵူၼ်းၵျွင်း ၵူၼ်းၸိူဝ်းလႂ်ၵေႃႈ မီးၵူႈတီႈၶႃႈ။ ၵူၼ်းမီးပႃႇရမီႇၼႆႉ ပေႃးႁဝ်းၶႃႈဝႆႉသတိႁေလႄႈ တူၺ်းၼႆ ႁဝ်းတေလႆႈႁၼ်ၶႃႈ။ ၶေႃႈထီႉၼိုင်ႈၼႆႉဝႃႈ ၵူၼ်းဢၼ်မီးပႃႇရမီႇၼႆႉ ၶဝ်ဢမ်ႇပွင်ႉ ဢမ်ႇထႃႉ ဢမ်ႇသႄႉ ဢမ်ႇၼႄး ဢမ်ႇလႃႇ ၼၼ်ႉၼႃႇ ၼႆႉပဵၼ် ၵူၼ်းမီးပႃႇရမီႇၶႃႈ။ မၼ်းဢမ်ႇလႃႇၽႂ် တူဝ်မၼ်းၵေႃႈမၼ်းဢမ်ႇလႃႇ ပိူၼ်ႈၵေႃႈမၼ်းဢမ်ႇလႃႇ ယဝ်ႉၵေႃႈမၼ်းဢမ်ႇပွင်ႉၵူၼ်းၼႂ်းႁိူၼ်း မၼ်းဢမ်ႇပွင်ႉၵူၼ်းၼွၵ်ႈႁိူၼ်း မၼ်းဢမ်ႇသႄႉ မၼ်းဢမ်ႇၼႄးၵူၼ်းၼႂ်းႁိူၼ်း မၼ်းဢမ်ႇသႄႉ မၼ်းဢမ်ႇၼႄးၵူၼ်းၼွၵ်ႈႁိူၼ်း မၼ်းဢမ်ႇလႃႇၽႂ် မၼ်းဢမ်ႇပွင်ႉၽႂ် မၼ်းဢမ်ႇၼႄးၽႂ် မၼ်းယူႇ ဢိင်ႇတရေႇသမႃႇထိ ယူႇၸွမ်းသတိပိၺ်ႇၺႃႇ မီးလွင်ႈၶၼ်ႇတီႇပႃႇရမီႇ ယူႇမီးႁိၵ်ႈမီးႁၢၼ်ႇ ယူႇၶတ်းတီႈတီႈ ယဝ်ႉၵေႃႈ မၼ်းၵေႃႈ ဢမ်ႇသႄႉဢမ်ႇၼႄး ၼႃႇ သၽႃႇဝ။ မၢင်ၵေႃႉၼႆႉ ၽူၼ်မႃးၵေႃႈလႃႇၽူၼ် လႅတ်ႇမႆႈၵေႃႈလႃႇလႅတ်ႇ ၵူၼ်းႁဵတ်းဢမ်ႇထုၵ်ႇၸႂ်ၵေႃႈလႃႇၵူၼ်း ဢၼ်လႂ်ဢမ်ႇပဵင်းၸႂ်ၵေႃႈလႃႇလွင်ႈၼၼ်ႉၼႃႇ ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼၼ်ႉ ႁဝ်းၶႃႈတူၺ်းဢွၵ်ႇဢဝ်ဝႃႈ ၵူၼ်းၵေႃႉၼႆႉ ပဵၼ်ၵူၼ်းၸိူင်ႉႁိုဝ်။ ပေႃးႁဝ်းၶႃႈၶႂ်ႈႁၼ်ဝႃႈ ၵေႃႉလႂ်ပဵၼ်ၵူၼ်းမီးပႃႇရမီႇ ၵေႃႉလႂ်ပဵၼ်ၽူႈၼမ်းလႆႈ ၵေႃႉလႂ်ပဵၼ်ၽူႈဢွၼ်ႁူဝ်လႆႈ ၵေႃႉလႂ်ၵူၼ်းမီးၵုသူဝ်ႇပႃႇရမီႇယႂ်ႇၼႆႉ ႁႂ်ႈတူၺ်းၼႂ်းၵဝ်ႈၶေႃႈၼႆႉ။ ၶေႃႈထီႉၼိုင်ႈၼႆႉ ၵူၼ်းဢၼ်မီးပႃႇရမီႇၶဝ် ၵူၼ်းဢၼ်မီးၵုသူဝ်ႇယႂ်ႇၶဝ် ၵူၼ်းဢၼ်ၵၢမ်ႇယႂ်ႇမုၼ်သုင်ၶဝ်ၼႆႉ ၶဝ်ဢမ်ႇလႃႇၽႂ် ဢမ်ႇလႃႇပိူၼ်ႈ ဢမ်ႇလႃႇတူဝ်ၵဝ်ႇ ယဝ်ႉၵေႃႈ ဢမ်ႇပွင်ႉ ဢမ်ႇထႃႉ ဢမ်ႇထႃႉပိူၼ်ႈ ဢမ်ႇထႃႉတူဝ်ၵဝ်ႇ ဢမ်ႇထႃႉၵူၼ်းၼႂ်းႁိူၼ်း ယဝ်ႉၵေႃႈ ဢမ်ႇၼႄးၼႃႇ ဢမ်ႇၼႄးၵူၼ်းၼႂ်းႁိူၼ်း ဢမ်ႇၼႄးၵူၼ်းၼွၵ်ႈႁိူၼ်း ယူႇလႆႈ ၸွမ်းသၽႃႇဝ ၶႂ်ႈၽူၼ်ၵေႃႈၽူၼ် ၶႂ်ႈလႅတ်ႇၵေႃႈလႅတ်ႇ မိူဝ်ႈၼႆႉၽူၼ် မိူဝ်ႈၽုၵ်ႈတေမီးလႅတ်ႇ မိူဝ်ႈၽုၵ်ႈလႅတ်ႇတင်းဝၼ်း လႅတ်ႇမႆႈတႅင်ႈတႅင်ႈ ထႅင်ႈလၢႆဝၼ်းတေမီးၽူၼ် မၼ်းၵေႃႈမီး မၼ်းပဵၼ်သၽႃႇဝ လပ်းသိင်ႇ ယဝ်ႉၵေႃႈလႅင်း လႅင်းယဝ်ႉၵေႃႈလပ်းသိင်ႇ မၼ်းပဵၼ်သၽႃႇဝ မိူင်းၶူင်းၵၢင်ဝႆႉၶႃႈ။ ၼႂ်းမိူင်းလေႃးၵၼႆႉ ပဵၼ်ၸိူင်ႉၼႆၵူၺ်း။ သမ်ႉပေႃးဝႃႈႁဝ်းလႃႇၽူၼ် ၽူၼ်ၵေႃႈဢမ်ႇႁိူတ်ႇ၊ သမ်ႉပေႃးဝႃႈႁဝ်းလႃႇလႅတ်ႇ လႅတ်ႇၵေႃႈဢမ်ႇဢူၼ်ႈ၊ မၼ်းၵေႃႈႁဵတ်းၼႃႈတီႈၶွင်မၼ်းၼႃႇ။ ပေႃးႁဝ်းဢမ်ႇသႄႉ ႁဝ်းဢမ်ႇၼႄး ႁဝ်းဢမ်ႇလႃႇ ႁဝ်းဢမ်ႇပွင်ႉ ႁဝ်းဢမ်ႇထႃႉ ပေႃးၼႆ မၼ်းတေ ႁဝ်းၵေႃႈတေယူႇၸွမ်းသၽႃႇဝ မီးတၢင်းသိူဝ်းၸႂ် မီးတၢင်းၵတ်းၸႂ် သေလႄႈ ယူႇၸွမ်းၵၼ်ၵႂႃႇ။ ဢၼ်ၼႆႉပဵၼ်ၶေႃႈထီႉၼိုင်ႈၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ။ ၶေႃႈထီႉသွင် ၵူၼ်းမီးပႃႇရမီႇ ၵူၼ်းမီးၵုသူဝ်ႇၼႆႉ ၶဝ်ဢမ်ႇၵူဝ်သေမဵဝ်းၶႃႈ။ ပိူၼ်ႈလွၵ်ႇၶဝ်ၵေႃႈ ၶဝ်ဢမ်ႇၵူဝ်။ တူဝ်ထူပ်းၸိူင်ႉႁိုဝ်ၵေႃႈယဝ်ႉ ၶဝ်ဢမ်ႇမီးၸႂ်ၵူဝ်ၶႃႈ။ ၶဝ်ဢမ်ႇမီးၸႂ်ၵူဝ်။ ၶဝ်မီးၼႂ်းတူဝ်ၶဝ်ၼႆႉ ၼႂ်းၸႂ်ၶဝ်ၼႆႉ ၶဝ်မီးသတိပိင်ႇၺႃႇ မီးဝီႇရိယပိင်ႇၺႃႇ မီးၺၢၼ်ႇပိင်ႇၺႃႇ ၵၢမ်ႇၺၢၼ်ႇ ဝီႇရိယ သတိပိင်ႇၺႃႇ ၺၢၼ်ႇပိင်ႇၺႃႇ မီးဝႆႉၼႂ်းတူဝ်ၶဝ်။ ၶဝ်ဢမ်ႇၵူဝ် လွင်ႈလႂ်ပဵၼ်မႃးၵေႃႈ ၶဝ်ဢမ်ႇၵူဝ် ဢမ်ႇၵူဝ်သင် ဢမ်ႇမီးလွင်ႈၵူဝ်သေမဵဝ်းၶႃႈ။ ဢၼ်ၼႆႉပဵၼ်ၶေႃႈထီႉသွင်။ ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ်ၼႆႉ ၵူၼ်းမီးပႃႇရမီႇ ၵူၼ်းမီးၵုသူဝ်ႇယႂ်ႇ ၵူၼ်းၵၢမ်ႇယႂ်ႇၶဝ်ၼႆႉ ၶဝ်ဢမ်ႇႁဵတ်းလွင်ႈႁၢႆႉ ၶဝ်ဢမ်ႇႁဵတ်းလွင်ႈမိူၵ်ႈ ၶဝ်ဢမ်ႇလၢတ်ႈလွင်ႈႁၢႆႉ ၶဝ်ဢမ်ႇလၢတ်ႈလွင်ႈမိူၵ်ႈ။ တၢင်းမိူၵ်ႈၼႆႉ လၢတ်ႈၵေႃႈဢဝ်ဢမ်ႇလၢတ်ႈ ႁဵတ်းၵေႃႈၶဝ်ဢမ်ႇႁဵတ်း။ တၢင်းမိူၵ်ႈဢၼ်ဝႃႈၼၼ်ႉ ႁဵတ်းႁႂ်ႈတူဝ်ၵဝ်ႇတုၵ်ႉၶႁႃႉ၊ ႁဵတ်းႁႂ်ႈၵူၼ်းၼႂ်းႁိူၼ်းတုၵ်ႉၶႁႃႉ၊ ႁဵတ်းႁႂ်ႈၵူၼ်းၼွၵ်ႈႁိူၼ်းတုၵ်ႉၶႁႃႉ၊ ႁဵတ်းႁႂ်ႈပိူၼ်ႈမီးတၢင်းမႆႈႁႃႉ၊ ႁဵတ်းႁႂ်ႈၸဝ်ႈၵဝ်ႇမီးတၢင်းမႆႈႁႃႉၼႆ မၼ်းႁဵတ်းသေမဵဝ်းၶႃႈ။ လွင်ႈဢမ်ႇလီၼႆႉ လၢတ်ႈၵေႃႈမၼ်းဢမ်ႇလၢတ်ႈ၊ ႁဵတ်းၵေႃႈမၼ်းဢမ်ႇႁဵတ်း။ ပေႃးတေပဵၼ်လွင်ႈလိူတ်ႇလွင်ႈမႆႈ ပုၼ်ႈတႃႇၵူၼ်းၼႂ်းႁိူၼ်းၵေႃႈယဝ်ႉ၊ ပုၼ်ႈတႃႇၵူၼ်းၼွၵ်ႈႁိူၼ်းၵေႃႈယဝ်ႉ၊ မၼ်းတေပဵၼ်လွင်ႈလိူတ်ႇမႆႈ ပုၼ်ႈတႃႇဝၼ်းမိူဝ်းၼႃႈၵေႃႈယဝ်ႉ၊ ဢၼ်လႂ်တေတုမ်ႉတိူဝ်ႉ တေပဵၼ်မႃးၽွၼ်းယွၼ်ႈ လွင်ႈဢမ်ႇလီၼၼ်ႉ မၼ်းဢမ်ႇႁဵတ်းသေမဵဝ်းၶႃႈ။ လၢတ်ႈၵေႃႈမၼ်းဢမ်ႇလၢတ်ႈ၊ ႁဵတ်းၵေႃႈမၼ်းဢမ်ႇႁဵတ်း။ ဢၼ်ၼႆႉပဵၼ်ၶေႃႈထီႉသၢမ်ၶႃႈ။ ၶေႃႈထီႉသၢမ် ၵူၼ်းမီးပႃႇရမီႇ ၵူၼ်းမီးၵုသူဝ်ႇ ၵူၼ်းပဵၼ်ၽူႈၼမ်း ၽူႈဢွၼ်ႁူဝ်လႆႈ မီးပႃႇရမီႇၵုသူဝ်ႇ မီးၵုသူဝ်ႇပႃႇရမီႇ ဢၼ်ဝႃႈၼၼ်ႉ။ ယဝ်ႉၵေႃႈ ၶေႃႈထီႉသီႇၶႃႈ။ ၶေႃႈထီႉသီႇၼႆႉ ၵူၼ်းမီးပႃႇရမီႇယႂ်ႇၼႆႉ ၶဝ်ဢမ်ႇဝူၼ်ႉၼမ်ၶႃႈ။ ၶဝ်ဢမ်ႇဝူၼ်ႉၼမ်။ ပေႃးဝႃႈ ၵူၼ်းဢၼ်ဝူၼ်ႉၼမ်ၼႆႉ ပဵၼ်ယေႃးၵႃႇ ပဵၼ်သရိူၵ်ႈ ပဵၼ်ၵိၼ်ႇသႃႇ ပဵၼ်ယေႃးၵႃႇ မႃးယွၼ်ႉတၢင်းဝူၼ်ႉ။ ၵွပ်ႈပိူဝ်ႈၵူၼ်းဝူၼ်ႉၼႆႉ ပဵၼ်ၵူၼ်းႁဵတ်းတၢင်းမႆႈသႂ်ႇတူဝ်ၵဝ်ႇ လႄႈၶိုၼ်း ပီယၢဝ်းၶၢဝ်းႁိုင် ဢဝ်တူဝ်ၵဝ်ႇၶိုၼ်းပဵၼ်ယေႃးၵႃႇ လႆႈၶၢမ်ႇတၢမ်ႇမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၶေႃႈထီႉသီႇၼႆႉဝႃႈ ၵူၼ်းမီးၵုသူဝ်ႇပႃႇရမီႇၼႆႉ ၶဝ်ဢမ်ႇဝူၼ်ႉၼမ်ၶႃႈ။ ၶဝ်ယူႇၸွမ်းပၸ်ႉၸုပၼ်ႇ ၶဝ်ယူႇၸွမ်းမိူဝ်ႈလဵဝ်ၼႆႉၶႃႈ။ မိူဝ်ႈလဵဝ်ၼႆႉ မီးသင်ၵေႃႈ ႁႂ်ႈမေႃယူႇၸွမ်း ၵတ်းၵတ်းယဵၼ်ယဵၼ် ပဵၼ်ဝႆႉၸိူင်ႉႁိုဝ်ၵေႃႈ ႁႂ်ႈထိင်းတူဝ်ထိင်းၸႂ်သေယူႇဝႆႉ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉၼႆႉပဵၼ်ၸိူင်ႉၼႆ မိူဝ်ႈလဵဝ်ၼႆႉပဵၼ်ၸိူင်ႉၼႆ ၵူၺ်းၵႃႈ ပေႃးၽၢၼ်ႇၵႂႃႇၼႆႉ မိူဝ်ႈၽုၵ်ႈတေပဵၼ်ၸိူင်ႉႁိုဝ်ၼႆဝႃႈၼၼ်ႉ မၼ်းမႃးဢမ်ႇပႆႇထိုင် မၼ်းဢမ်ႇပႆႇပဵၼ်မႃး မၼ်းဢမ်ႇပႆႇႁွတ်ႈမႃး မၼ်းဢမ်ႇပႆႇပေႃႇ မၼ်းဢမ်ႇပႆႇပဵၼ် မၼ်းဢမ်ႇပႆႇၵိူတ်ႇ မိူဝ်ႈၽုၵ်ႈဢၼ်ဝႃႈၼၼ်ႉ မၼ်းပႆႇႁွတ်ႈ။ ပေႃးႁဝ်းသမ်ႉဝူၼ်ႉဝႃႈ မိူဝ်ႈၽုၵ်ႈၼႆႉ တေပဵၼ်ၼၼ် မိူဝ်ႈၽုၵ်ႈတေပဵၼ်ၼႆ မိူဝ်ႈၽုၵ်ႈဢိင်ႇသၼ်ႇ မိူဝ်ႈၽုၵ်ႈလူမ်းႁႅင်း မိူဝ်ႈၽုၵ်ႈၽူၼ်ႁႅင်း မိူဝ်ႈၽုၵ်ႈၽေးလူင် သၽႃႇဝ တေၵိူတ်ႇ တေပေႃႇ။ ပေႃးႁဝ်းဝူၼ်ႉဝႆႉဢွၼ်တၢင်းၼႆႉ ပဵၼ်တၢင်းတုၵ်ႉၸႂ် တုၵ်ႉၶတူဝ် တုၵ်ႉၶၸႂ် ပၼ်ႁႂ်ႈတူဝ်ၵဝ်ႇလႆႈတုၵ်ႉၶ ၼွၼ်းဢမ်ႇလပ်း ဝူၼ်ႉၼမ် ၶမ်ၸႂ် ယၢပ်ႇၸႂ်ႁိူဝ်ႉၸႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမီးၵုသူဝ်ႇပႃႇရမီႇယႂ်ႇၶဝ်ၼႆႉ ၶဝ်ၸဝ်ႈဢမ်ႇဝူၼ်ႉဝႃႈ တၢင်းၼႃႈတေပဵၼ်သင် ၶဝ်ဢမ်ႇဝူၼ်ႉ၊ ပၢႆလင်ဢၼ်ပူၼ်ႉမႃးၵေႃႈ ၶဝ်ဢမ်ႇဝူၼ်ႉ၊ ၶဝ်ယူႇၸွမ်း ပၸ်ႉၸုပၼ်ႇ မိူဝ်ႈလဵဝ် ယၢမ်းလဵဝ်ၼႆႉ ယူႇႁႂ်ႈၵျေႃႇ ႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ် ယူႇႁႂ်ႈမီးတၢင်းၶျၢမ်းသႃႇ ႁႂ်ႈမေႃယူႇၸွမ်း မိူဝ်ႈလဵဝ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ဢၼ်တီႈမေႃယူႇၸွမ်းလႆႈ ၶၢဝ်းယၢမ်းလဵဝ်ၼႆႉ ၼႆႉပဵၼ် ၶေႃႈထီႉသီႇ ၶဝ်ၸဝ်ႈဢမ်ႇဝူၼ်ႉၼမ်ၶႃႈ ၼႂ်းၽူႈမီးပႃႇရမီႇယႂ်ႇၶဝ်။ ၵမ်းၼႆႉ ၶေႃႈထီႉႁႃႈၶႃႈ။ ၶေႃႈထီႉႁႃႈၼႆႉ ၶဝ်ပဵၼ်ၵူၼ်းၸႂ်ယဵၼ် ယဝ်ႉၵေႃႈ ပႂ်ႉလႆႈၶႃႈ။ ၶဝ်ပဵၼ်ၵူၼ်းတီႈၸႂ်ယဵၼ် ယဝ်ႉၵေႃႈ ပႂ်ႉလႆႈ။ ပႂ်ႉတေႃႇထိုင်မိူဝ်ႈလႂ် ဢမ်ႇဝႃႈ ပေႃးလႆႈဝႃႈတေပႂ်ႉၼႆ ၶဝ်ၵေႃႈပႂ်ႉလႆႈၶႃႈ။ ပေႃးပႂ်ႉႁေလႄႈ တေမီးၽွၼ်းလီ တေမီးလွင်ႈၵတ်းယဵၼ် တေမီးလွင်ႈၶျၢမ်းသႃႇၼႆ ၶဝ်ပႂ်ႉလႆႈတႃႇသေႇ။ ဢမ်ႇဝႃႈတေပႂ်ႉ လၢႆဝၼ်း လၢႆယၢမ်း လၢႆၶိင်ႇ မိူဝ်ႈလႂ်ၵေႃႈယဝ်ႉ ၶဝ်ဢမ်ႇၶၢင်း ဝႃႈလႆႈပႂ်ႉႁိုင်ၼႃႇ ၶဝ်ဢမ်ႇၶၢင်း။ ဢမ်ႇပႂ်ႉယဝ်ႉ ၼႆၵေႃႈ ၶဝ်ဢမ်ႇလၢတ်ႈ။ ပဵၼ်ၸိူင်ႉႁိုဝ်ၵေႃႈ ၼႂ်းၶေႃႈထီႉႁႃႈၼႆႉ ၶဝ်ပဵၼ်ၵူၼ်းၸႂ်ယဵၼ် ယဝ်ႉၵေႃႈ ၶဝ်ပႂ်ႉလႆႈ ပႂ်ႉၶၢဝ်းယၢမ်းလႆႈၶႃႈ။ ယိူၼ်ႉလႆႈၼၼ်ႉၶႃႈ ၵႂၢမ်းတႆးႁဝ်းဝႃႈ ယိူၼ်ႉလႆႈ ယိူၼ်ႉဝႆႉ ယိူၼ်ႉပႂ်ႉဝႆႉၼႃႇ ယိူၼ်ႉလႆႈလႆႈ ယဝ်ႉၵေႃႈ ပႂ်ႉဝႆႉ ပႂ်ႉၶၢဝ်းယၢမ်းမၼ်း ယဝ်ႉၵေႃႈ ဝႆႉၸႂ်ယဵၼ်ယဵၼ်ၼႃႇ။ ဢၼ်ၼႆႉ ၼႂ်းၶေႃႈထီႉႁႃႈၶႃႈ။ ၶေႃႈထီႉႁူၵ်းၶႃႈ။ ၶေႃႈထီႉႁူၵ်းၼႆႉ ပဵၼ်ၵူၼ်းတီႈ ၶၼ်ႇတီႇသုင် ၶၼ်ႇတီႇပႃႇရမီႇ။ ပေႃးၵႂၢမ်းတႆးၵေႃႈဝႃႈ ယိူၼ်ႉလႆႈၼၼ်ႉၼႃႇ ယိူၼ်ႉလႆႈလီ ၵၼ်ႈလႆႈလီ ၸႂ်ဢမ်ႇပိူင်ႈ ၸႂ်ဢမ်ႇၵိူင်းၵႂႃႇတၢင်းလႂ် တူဝ်ၵေႃႈၼိမ် ၸႂ်ၵေႃႈၼိမ် ဢိၼ်ႇတြေႇသမႃႇထိၼိမ် မိူၼ်ၼင်ႇလွႆၼႃႇ မိူၼ်ၼင်ႇလွႆ ၼႆၶႃႈ။ ၼႂ်းၶေႃႈထီႉႁူၵ်းၶႃႈ ပဵၼ်ၵူၼ်းတီႈယိူၼ်ႉလႆႈ ယိူၼ်ႉၵၼ်ႈလႆႈ ၶၼ်ႇတီႇပႃႇရမီႇလႆႈလီ ၸႂ်ဢမ်ႇပိူင်ႈ ဢမ်ႇႁိူင်ႈဢမ်ႇၵိူင်း ဢမ်ႇပိူင်ႈၵႂႃႇတၢင်းလႂ် ယဝ်ႉၵေႃႈ တူဝ်ၸႂ်ၼႆႉ ၼိမ်မိူၼ်ၼင်ႇလွႆ မိူၼ်ၼင်ႇလွႆ လွႆတီႈတင်ႈတူၵ်းသုၵ်းဝႆႉၼၼ်ႉၼႃႇ ၼေႃႈ။ ၼႂ်းၶေႃႈထီႉႁူၵ်းၶႃႈ။ ၼႂ်းၶေႃႈထီႉၸဵတ်း ပဵၼ်ၵူၼ်းမေႃဝႆႉၸႂ် ဢမ်ႇပၼ်တၢင်းသုၵ်ႉၶဝ်ႈမႃး။ ပေႃးဝႃႈ ၸႂ်ႁဝ်းၼႆႉ ပေႃးႁဝ်းသုၵ်ႉသၵ်ႉၼႃႇ ပေႃးႁဝ်းၸႂ်လမ် ပေႃးႁဝ်းၸႂ်လမ်ႁေ 45 မိၼိတ်ႉ ပေႃးၼႆ ယေႃးၵႃႇၼႆႉ တေၶဝ်ႈမႃး။ ၵွပ်ႈဝႃႈ မိူဝ်ႈႁဝ်းၸႂ်လမ်ၼၼ်ႉ လိူတ်ႈႁဝ်းၼႆႉ မၼ်းလိူတ်ႇၶိုၼ်ႈမႃး မိူၼ်ၼင်ႇၼမ်ႉလိူတ်ႇၼႂ်းမေႃႈၼၼ်ႉၼႃႇ။ ပေႃးၵူၼ်းၸႂ်လမ်ၼႆႉ ၼိုင်ႈၸႂ်လမ်ႁိုင် ၵေႃႈမိူၼ်ၼင်ႇၼမ်ႉတီႈႁဝ်းတင်ႈၼႂ်းငွႆးၼႂ်းမေႃႈၼၼ်ႉ မၼ်းလိူတ်ႇၶိုၼ်ႈမႃးႁိုင်ဢႃႈ။ ႁဝ်းတင်ႈၼမ်ႉမႆႈမႆႈၼႆႉ ပေႃးႁဝ်းတင်ႈၼမ်ႉမႆႈၼႆႉ ၼမ်ႉတေလိူတ်ႇၶိုၼ်ႈ လိူတ်ႇၶိုၼ်ႈ ၼမ်ႉမႆႈၼႃႇ။ ၵူၼ်းဢၼ်ၸႂ်လမ်ၼႆႉၵေႃႈ မိူၼ်ၵၼ်ၼႃႇ။ ၵူၼ်းၸႂ်လမ်ႁိုင်ၵေႃႈ မိူၼ်ၼင်ႇလိူတ်ႈၼႂ်းတူဝ်ႁဝ်းၼႆႉ ပုင်ႈၶိုၼ်ႈမႃး တေႃႇထိုင်သီႇၶူဝ်ၼႆႉ။ ယႃႇပေၸႂ်လမ်ႁိုင်။ ပေႃးၸႂ်လမ်ႁိုင် ပေႃးပူၼ်ႉ 15 မိၼိတ်ႉၵႂႃႇတႄႉ လူဝ်ႇၼႅတ်ႈလႅၵ်ႈလၢႆႈတီႈၼၼ်ႈ လူဝ်ႇလႆႈလႅၵ်ႈလၢႆႈ ငဝ်းလၢႆးပိူင်ပဵၼ် တီႈၼၼ်ႈၼၼ်ႉ လူဝ်ႇလႆႈၶၢႆႉ ႁႂ်ႈလႅၵ်ႈလၢႆႈၵမ်းလဵဝ် ယႃႇႁႂ်ႈလႆႈယူႇၸူမ်ယူႇၼႂ်းတၢင်းၸႂ်လမ်ၼၼ်ႉႁိုင်။ ပေႃးလႆႈၸႂ်လမ်ႁိုင်ၼႆ တေပဵၼ်ယေႃးၵႃႇတူဝ်ၵဝ်ႇၶိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၶေႃႈထီႉၸဵတ်းၼႆႉဝႃႈ ဢမ်ႇဝႆႉၸႂ်သုၵ်ႉသၵ်ႉ ၼႃႇ။ လွင်ႈသုၵ်ႉသၵ်ႉၸႂ်ၼႆႉ ဢမ်ႇဝႆႉ၊ လွင်ႈၸႂ်လမ် လွင်ႈႁဵတ်းႁႂ်ႈတူဝ်ၵဝ်ႇ လႆႈၸႂ်လမ်ၼႆႉ ၶဝ်ၸဝ်ႈဢမ်ႇႁဵတ်း။ ၶဝ်ၸဝ်ႈမေႃထိင်းၸႂ် ထိင်းတူဝ် ထိင်းလွင်ႈၵႂႃႇ လွင်ႈပႆ လွင်ႈႁဵတ်း လွင်ႈသၢင်ႈ လွင်ႈလၢတ်ႈ လွင်ႈၸႃ မေႃထိင်း။ ၶဝ်ၸဝ်ႈမေႃထိင်း မေႃထိင်းၸႂ်ၼၼ်ႉၼႃႇ ငဝ်ႈၼႆႉၼႃႇ။ ပေႃးထိင်းလႆႈၸႂ်ၼႆႉ တူဝ်ၵေႃႈတေဢမ်ႇၵႂႃႇ ၵေႃႈဝႃႈထိင်းဝႆႉၼႃႇ။ မေႃထိင်းၸႂ် ထိင်းတူဝ် ထိင်းၸႂ် ထိင်းသူပ်း၊ သူပ်းၵေႃႈဢမ်ႇလၢတ်ႈ လွင်ႈတေပဵၼ်တၢင်းသုၵ်ႉၸႂ်။ ထိင်းၸႂ်လႆႈ ၸႂ်ဢမ်ႇလိူတ်ႇမႆႈ ဢမ်ႇၽူင်ႉဢမ်ႇပိဝ် ဢမ်ႇပၼ်တၢင်းမႆႈပိူၼ်ႈ ဢမ်ႇပၼ်တၢင်းမႆႈတူဝ်ၵဝ်ႇ။ ယဝ်ႉၵေႃႈ ထိင်းၸႂ် ဢမ်ႇပၼ်လွင်ႈသုၵ်ႉသၵ်ႉ ၶဝ်ႈမႃးၼႂ်းႁူဝ်ၸႂ်။ ပေႃးၶဝ်ႈမႃးၼႆၵေႃႈ မၢင်ပွၵ်ႈၵေႃႈ ၵူၼ်းႁဝ်းၸၢင်ႈမီးၼႃႇ ႁဝ်းၵေႃႈၶတ်းၸႂ်လႅၵ်ႈလၢႆႈ ၵႃႈတီႈၼၼ်ႈၼၼ်ႉၼႃႇ ႁႂ်ႈလႅၵ်ႈလၢႆႈလႆႈဝႆးဝႆး ယႃႇပေႁႂ်ႈမီး 45 မိၼိတ်ႉၼႃႇ ယႃႇပေႁႂ်ႈထိုင်ၼႃႇ။ တီႈႁိုင်သုတ်း 15 မိၼိတ်ႉၵေႃႈ လူဝ်ႇႁႃတၢင်းလႅၵ်ႈလၢႆႈၵမ်းလဵဝ်ယဝ်ႉ။ ပေႃးဢမ်ႇၼၼ် တေပဵၼ်ယေႃးၵႃႇ။ ၵမ်းၼႆႉ ၶေႃႈထီႉပႅတ်ႇ ၶေႃႈထီႉပႅတ်ႇၼႆႉ ပွႆႇဝၢင်း ၶႂၢင်းလွတ်ႈ မေႃပွႆႇဝၢင်း ၶႂၢင်းလွတ်ႈပၼ် ဢမ်ႇဝႃႈဢီႈသင်ၵိူတ်ႇၶိုၼ်ႈ ဢမ်ႇဝႃႈဢီႈသင်ပဵၼ်မႃး သိုဝ်ႈၼႃႈတၼ်းတႃ ဢမ်ႇဝႃႈပဵၼ်ၶၢဝ်ႇတိူဝ်ႉၸႂ် ဢမ်ႇဝႃႈပဵၼ်ပိူၼ်ႈႁဵတ်းႁႂ်ႈၸဝ်ႈၵဝ်ႇ ဢမ်ႇၼၼ်ၵေႃႈ လုၵ်ႈလၢင်းၸိူဝ်ႉ လုၵ်ႈလၢၼ် ဢမ်ႇၼၼ်ၵေႃႈ ႁဵမ်မဵဝ်းႁဵမ်မဵဝ်း ဢၼ်ႁဝ်းႁၵ်ႉၸိူဝ်းၼႆႉ ပိူၼ်ႈႁဵတ်းႁႂ်ႈႁဝ်းတိူဝ်ႉၸႂ် ယႃႇပေ ယႃႇပေၸွမ်းႁႂ်ႈတၢင်းတိူဝ်ႉၸႂ်ၼၼ်ႉ ၶဝ်ႈမႃးၼႂ်းႁူဝ်ၸႂ်ႁဝ်း၊ ႁႂ်ႈမေႃပွႆႇဝၢင်း ၶႂၢင်းလွတ်ႈ။ ပေႃးႁဝ်းပွႆႇဝၢင်းယဝ်ႉၼႆ မၼ်းတေပဝ်ႇၵႂႃႇ။ မၼ်းမိူၼ်ႁဝ်းဢဝ်မၢၵ်ႇႁိၼ်ၼႆႉ ႁၢပ်ႇဝႆႉၼႂ်းၵွင်းလင်ႁဝ်း။ ပေႃးႁဝ်းဢဝ်မၢၵ်ႇႁိၼ်ၼႆႉ တဵင်ႇဝႆႉ ႁဝ်းတေၼၵ်းတင်းဝၼ်းတင်းၶိုၼ်း။ ပေႃးႁဝ်းဢဝ်မၢၵ်ႇႁိၼ်ၼႆႉ ၶျႃးဝႆႉႁေ ႁဝ်းၵေႃႈဢမ်ႇလႆႈတဵင်ႇမၢၵ်ႇႁိၼ်ဝႆႉ။ မိူၼ်ၼင်ႇၼၼ်ၼႃႇ ပိူၼ်ႈဝႃႈ ပွႆႇဝၢင်း ပွႆႇဝၢင်း ၶႂၢင်းလွတ်ႈ။ ပေႃးႁဝ်းၶႂၢင်းလွတ်ႈပၼ်ၼႆ ၼႂ်းၸႂ်ႁဝ်းၼႆႉၵေႃႈ ပၢင်လူင်းၵႂႃႇ။ မိူၼ်ၼင်ႇပိူၼ်ႈယုၵ်ႉဢဝ် လွႆဢၼ်မီးၼႂ်းႁူဝ်ၸႂ်ႁဝ်းၼႆႉ ဢွၵ်ႇၵႂႃႇပႅတ်ႈတၢင်းၼွၵ်ႈ။ မိူဝ်ႈႁဝ်းဢမ်ႇပႆႇမေႃပွႆႇဝၢင်းၼႆႉ မိူဝ်ႈႁဝ်းဢမ်ႇပႆႇၶႂၢင်းလွတ်ႈၼႆႉ မၼ်းၼၵ်းတိုၵ်းၵိုၵ်းဝႆႉ ၼၵ်းတဵမ်ႁူဝ်ၸႂ်ဝႆႉ။ ၵူၺ်းၵႃႈ ပေႃးႁဝ်းၵႂႃႇပွႆႇဝၢင်းပႅတ်ႈၼႆ ဝဝ်ထူင်ႁူင်။ ဢၼ်ၼႆႉ ၵႂၢမ်းသွၼ်ၵႂၢမ်းတႆးႁဝ်း ပိူၼ်ႈဝႃႈ ၶုၼ်ႁေႃၶမ်းၵိၼ်ႁမ်းမူၵ်း၊ ၶုၼ်ႁေႃၶမ်းၵိၼ်ႁမ်းမူၵ်း၊ ၶုၼ်ႁေႃၶမ်းၵိၼ်ႁမ်းမူၵ်း ဢၼ်ဝႃႈၼၼ်ႉ ပိူၼ်ႈၶႂ်ႈသင်ႇသွၼ်ၵူၼ်းႁဝ်းၶႃႈ ႁႂ်ႈၵူၼ်းႁဝ်းၼႆႉ မေႃပွႆႇဝၢင်းၶႃႈ။ ၵွပ်ႈဝႃႈ ၶုၼ်ႁေႃၶမ်းၼႆႉ လၢတ်ႈဝႆႉ မႂ်းယႃႇပေလၢတ်ႈၽႂ်ၼႃႇ၊ ၵဝ်ပဵၼ်ၶုၼ်ႁေႃၶမ်း မႃးၵိၼ်ႁမ်းမူၵ်းၼႆႉ မႂ်းယႃႇပေလၢတ်ႈၽႂ်။ ၵေႃႈၼႆ ဢၢႆႈတုၵ်ႉၵတႃႇၼႆႉ မၼ်းလႆႈႁပ်ႉၶေႃႈၵႂၢမ်းၶုၼ်ႁေႃၶမ်း ဝႃႈဢမ်ႇလၢတ်ႈၽႂ်ၼႆႉ မၼ်းၶမ်ဢူၵ်းၶမ်ၸႂ်ၼႃႇ ၼၵ်းဢူၵ်းၼၵ်းၸႂ်ၼႃႇ မၼ်းဢမ်ႇၸၢင်ႈလၢတ်ႈၼႄၽႂ်။ ၵေႃႈမၼ်းၵႂႃႇလၢတ်ႈသႂ်ႇၼႂ်းၵူင်မႆႉသေႃႉ မၼ်းဝႃႈ ႁႂ်ႈမၼ်းပဝ်ၵႂႃႇၼႂ်းႁူဝ်ၸႂ်မၼ်းၼႆႉ ၵႂႃႇလၢတ်ႈတီႈၼႂ်းၵူင်မႆႉသေႃႉဝႃႈ ၶုၼ်ႁေႃၶမ်းၵိၼ်ႁမ်းမူၵ်း ၶုၼ်ႁေႃၶမ်းၵိၼ်ႁမ်းမူၵ်းၼႆႉ ၶုၼ်ႁေႃၶမ်းၵိၼ်ႁမ်းမူၵ်းၼႆႉ မၼ်းၵေႃႈလၢတ်ႈ ပေႃးလၢတ်ႈမႃးၼႆ ၼႂ်းႁူဝ်ၸႂ်မၼ်းၼႆႉ မီးသင်ဢႃႈ ပၢင်ႇ ယဝ်ႉၵေႃႈ ဝဝ်ၵႂႃႇလႄႈ ၼၼ်ႉၼႃႇ ပိူၼ်ႈၶႂ်ႈသွၼ်ၵူၼ်းႁဝ်းၶႃႈ။ မိူဝ်ႈၵႂၢမ်းၵူၼ်းထဝ်ႈသွၼ်ဝႆႉၼႆႉ ၶဝ်မီးပိၺ်ႇၺႃႇ ၵူၼ်းမိူဝ်ႈၵူႈပွၵ်ႈၶဝ် ၶဝ်သွၼ်ၵူၼ်းၼႆႉ မီးပိၺ်ႇၺႃႇ။ ၵႂၢမ်းၵပ်းထုၵ်ႇၵေႃႈၸႂ်ႈ တွင်းၵေႃႈတွင်းငၢႆႈ ယဝ်ႉၵေႃႈ ဢထိပ်ႉပႄႇလႆႈၼမ် ၸႂ်ႉလႆႈလၢႆတီႈၼႃႇ။ ႁဝ်းလူဝ်ႇမေႃပွႆႇဝၢင်းၶႂၢင်းလွတ်ႈ။ ပေႃးႁဝ်းဢမ်ႇမေႃပွႆႇဝၢင်းၼႆ မၼ်းတေၼၵ်းဢူၵ်းၼၵ်းၸႂ်ႁဝ်း တေလၢတ်ႈၼႄၽႂ်ၵေႃႈ ဢမ်ႇႁတ်းလၢတ်ႈ ဢမ်ႇဝႆႉၸိူင်ႉၼၼ်ၼႃႇ။ ပေႃးႁဝ်းၵႂႃႇလၢတ်ႈပႅတ်ႈႁႂ်ႈၼႆၵေႃႈ မၼ်းမိူၼ်ၸိူင်ႉႁဝ်းဢဝ်မၢၵ်ႇႁိၼ်ၼႆႉ ၵႂႃႇၶျႃးပႅတ်ႈ။ ဢဝ်ဢွၵ်ႇၼႂ်းႁူဝ်ၸႂ်ႁဝ်းၵႂႃႇ ဢဝ်ဢွၵ်ႇၼႂ်းတူဝ်ႁဝ်းၵႂႃႇ ၵႂႃႇတမ်းပႅတ်ႈဢႃႈ ပဝ်ႇထူင်ႁူင်ဢႃႈ။ ဢၼ်ၼႆႉ ၶေႃႈထီႉပႅတ်ႇ ႁႂ်ႈမေႃပွႆႇဝၢင်းၶႂၢင်းလွတ်ႈ။ ၵူၺ်းၵႃႈ ၵူၼ်းမီးပႃႇရမီႇၶဝ်ၸဝ်ႈၼႆႉ ၶဝ်မေႃပွႆႇဝၢင်းၶႂၢင်းလွတ်ႈ ၵူႈယၢမ်း ၵူႈမဵဝ်း ၵူႈၶိင်ႇ ၵူႈလွင်ႈ တႃႇသေႇၼႃႈၶႃႈ။ ၶေႃႈထီႉၵဝ်ႈၶႃႈ။ ၶေႃႈထီႉၵဝ်ႈၼႆႉ မိူၼ်ၼင်ႇ ၽြႃးပဵၼ်ၸဝ်ႈႁဝ်း ပုတ်ႉထၵေႃးတမ ပဵၼ်ၽူႈတိုၼ်ႇ ပဵၼ်ၽူႈႁူႉ ၼႃႈ၊ ပဵၼ်ၽူႈတိုၼ်ႇ ပဵၼ်ၽူႈႁူႉ ႁင်းၵူၺ်း။ တိုၼ်ႇ ဢၼ်ဝႃႈၼၼ်ႉ ၵႂၢမ်းတႆးႁဝ်းၵေႃႈဝႃႈ တိုၼ်ႇၼၼ်ႉၼႃႇ၊ တိုၼ်ႇတူဝ် တိုၼ်ႇၸႂ် ပွင်ႇၸႅင်ႈလႅင်းၸႂ် ဝူၼ်ႉထတ်းသၢင် ထတ်းသၢင် ၶပ်းၶိုင် ပူၵ်းပွင် ႁၢင်ႈႁႅၼ်း တႃႇတူဝ်ၵဝ်ႇၼႆႉ ဢၼ်ၼႆႉ ပိူၼ်ႈႁွင်ႉဝႃႈ တိုၼ်ႇ။ တိုၼ်ႇ ပဵၼ်ၽူႈတိုၼ်ႇ ပဵၼ်ၽူႈႁူႉ။ ၽြႃးပဵၼ်ၸဝ်ႈႁဝ်းၼႆႉ တိုၼ်ႇႁင်းၵူၺ်း ႁူႉႁင်းၵူၺ်း ၼႃႈ၊ တိုၼ်ႇႁင်းၵူၺ်း ႁူႉႁင်းၵူၺ်း။ ၼင်ႈသမႃႇထိႁေလႄႈ တိုၼ်ႇႁင်းၵူၺ်း ယဝ်ႉၵေႃႈ ႁူႉႁင်းၵူၺ်း ၵူႈမဵဝ်းမဵဝ်း။ ၼႂ်းၶေႃႈထီႉၵဝ်ႈၼႆႉ ၽူႈမီးပႃႇရမီႇၶဝ်ၸဝ်ႈ ဢၼ်ဝႃႈၼၼ်ႉ ၵူၼ်းမီးၵၢမ်ႇယႂ်ႇ ၵူၼ်းမီးပႃႇရမီႇ ဢၼ်ဝႃႈၼၼ်ႉ ၶဝ်ပဵၼ်ၽူႈမေႃတိုၼ်ႇ ယဝ်ႉၵေႃႈ မေႃႁဵၼ်းႁူႉ မေႃပူၵ်းပွင် မေႃၶိုင်ပွင် မေႃႁဵတ်းမေႃသၢင်ႈ တွၼ်ႈတႃႇ ၽဝၸဝ်ႈၵဝ်ႇ လႄႈ တွၼ်ႈတႃႇ ၵူႈလွင်ႈလွင်ႈ ၵူႈပၢႆးပၢႆး။ ၶဝ်ပဵၼ်ၽူႈတိုၼ်ႇ ပဵၼ်ၽူႈႁူႉ။ တိုၼ်ႇလႆႈ ႁူႉၸၵ်းသၢႆငၢႆလႆႈ ႁူႉၸၵ်းဝႃႈသၢႆၸႂ်လႆႈ ႁူႉၸၵ်းတူဝ်လႆႈ ႁူႉၸၵ်းၶၼ်ႇထႃႇႁႃႈပႃးလႆႈ ႁူႉၸၵ်းထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးလႆႈ။ ပေႃးပဵၼ်ၵႂၢမ်းတႆးႁဝ်းၵေႃႈ ပေႃးပဵၼ်ၵႂၢမ်းၵူၼ်းယူဝ်းယူဝ်းၵေႃႈ တေဝႃႈ လွင်ႈယူႇလွင်ႈၵိၼ် ၼႃႈ၊ ၼင်ႇႁိုဝ်တူဝ်ၶိင်းၸဝ်ႈၵဝ်ႇ တေယူႇလီၵိၼ်ဝၢၼ် မီးဢဵၼ်မီးႁႅင်း ၵႅၼ်ႇၶႅင်မီးႁႅင်း ၼႆႉပဵၼ်ႁွင်ႉထၢတ်ႈလေးပႃး။ ၵိၼ်ၸိူင်ႉႁိုဝ် ၵိၼ်ၸိူင်ႉႁိုဝ် ၼွၼ်းၸိူင်ႉႁိုဝ် လွင်ႈၵိၼ်ယမ်ႉ ၵိၼ်ၸိူင်ႉႁိုဝ် ႁႂ်ႈမီးႁႅင်းၵႅၼ်ႇၶႅင်၊ ၼွၼ်းၸိူင်ႉႁိုဝ် ႁႂ်ႈလႆႈၼွၼ်းလပ်းၼွၼ်းဢိမ်ႇလီ တေပဵၼ်ၽူႈယူႇလီပီးသၢၼ်း။ ႁဝ်းလူဝ်ႇၼွၼ်းၸဝ်ႉၸဝ်ႉ ႁႂ်ႈလပ်းလႆႈလီလီ တီႈၼွၼ်းႁႂ်ႈမီးလွင်ႈယဵၼ်ၼႃႈ၊ ဢမ်ႇမီးလွင်ႈသုၵ်ႉသၵ်ႉ ဢမ်ႇတူၵ်းၸႂ် မိူဝ်ႈၶမ်ႈမိူဝ်ႈၶိုၼ်း ဢမ်ႇလႆႈတိုၼ်ႇ ဢမ်ႇမီးဢၼ်ယႃႉဢၼ်ၵဝ်း ၼွၼ်းလီယဵၼ်ယဵၼ် ၼွၼ်း။ ပေႃးဝႃႈၼွၼ်းၼႆၵေႃႈ မၼ်းမိူၼ်ၸိူင်ႉၼင်ႇႁဝ်းဝၢင်း ပွႆႇဝၢင်းတင်းမူတ်း ၼႃႈၵၢၼ်ၵူႈလွင်ႈ ႁဝ်းလိုဝ်ႈႁိုဝ် ၶၢဝ်းယၢမ်း 6 မူင်း ႁိုဝ် မၢင်ၵေႃႉၵေႃႈ 8 ၸူဝ်ႈမူင်း မၢင်ၵေႃႉၵေႃႈ 6 ၸူဝ်ႈမူင်း ၼၼ်ႉၼႃႇ။ ၼွၼ်းၵေႃႈ ႁႂ်ႈလႆႈၼွၼ်း ၶႅမ်ႉၶႅမ်ႉ လပ်းလီလီ ၼွၼ်းၸဝ်ႉၸဝ်ႉ ၼွၼ်းပဵၼ်ၶိင်ႇ တိုၼ်ႇပဵၼ်ၶိင်ႇ ၼွၼ်းၵေႃႈၼွၼ်းၶိင်ႇမၢၼ်ႇ တိုၼ်ႇၵေႃႈတိုၼ်ႇၶိင်ႇမၢၼ်ႇ ၼႆႉ မၼ်းပဵၼ်ၽူႈတိုၼ်ႇႁူႉ ဢမ်ႇဝႃႈလွင်ႈယူႇလီ ဢမ်ႇဝႃႈလွင်ႈပူၵ်းပွင် ဢမ်ႇဝႃႈလွင်ႈႁဵတ်းသၢင်ႈ ၼႂ်းၶေႃႈထီႉၵဝ်ႈၼႆႉလႄႈ ဢထိပ်ႉပႄႇၵႂၢင်ႈၼႃႇ ၶဝ်ၸဝ်ႈယုၵ်ႉတူဝ်ယၢင်ႇ တူဝ်တႅၵ်ႈမၼ်း ၵေႃႈဝႃႈ မိူၼ်ၼင်ႇၸဝ်ႈပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ၽူႈတိုၼ်ႇ ပဵၼ်ၽူႈႁူႉ ႁင်းၵူၺ်းၼႃႇ ၽူႈတိုၼ်ႇႁူႉၼႃႇ။ မိူဝ်ႈၼႆႉ ၶႃႈၵဵပ်းဢဝ်ၶေႃႈၵႂၢမ်း ၶႅမ်ႉၶႅမ်ႉ လွၼ်ႉမွၼ်း ၵႂၢမ်းသွၼ် ၼႂ်းတြႃး ၽူႈမီးပႃႇရမီႇယႂ်ႇ ဢၼ်ဝႃႈၼၼ်ႉၼႃႇ ပဵၼ်ၸိူင်ႉႁိုဝ်ၼႆ ၼႆႉပဵၼ်ဢၼ်တီႈၵဵပ်းမႃးၵႃႈ။ ပေႃးဝႃႈပဵၼ်ၵူၼ်းဢၼ်ပိူၼ်ႈမေႃႁေႃး မေႃပျေႃး မေႃဢုပ်ႇ မေႃၶႆႈ ၼၼ်ႉတႄႉ ပိူၼ်ႈတေၶႆႈၵႂၢင်ႈလိူဝ်ၼႆႉလႆႈၼႃႇ။ ၶႃႈလႆႈဝႃႈ ၶတ်းၸႂ် တေႃႇတႆႇၶႆႈၼႄ ၵႃႈၼႆႉၵွၼ်ႇၶႃႈ မိူဝ်ႈၼႆႉၼႃႇ။ ၵွႆႈႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ၶႃႈ သြႃႇမိူင်းလီ ၵဵင်းမႆႇၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇပီႈၼွင်ႉၶဝ် ၽူႈပၼ်ႁႅင်းႁဝ်းၶဝ် ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။